ၶၢဝ်ႇ လူမ်းလႅင်ႉတႆႇၾုၼ်ႇ မေႇသၵ်ႉပႃႇဝီႇ ၽတ်ႉၶဝ်ႈမိူင်းၶႄႇလႄႈ ႁဵတ်းႁႂ်ႈၾႆးတႅၵ်ႇ ၵူၼ်း 60,000 ပၢႆ လႆႈၶၢႆႉပၢႆႈ။ ၾူၼ်လူင်လူမ်းလႅင်ႉ မေႇသၵ်ႉ ပတ်ႉထွင်ႈၶဝ်ႈၼႂ်းဝဵင်းၼၢင်းၼိင်း ဝဵင်းလူင်ၸႄႈတွၼ်ႈၵႂၢင်းသီး မိူင်းၶႄႇပွတ်းၸၢၼ်းၼၼ်ႉသေ ႁဵတ်းႁႂ်ႈၼမ်ႉၵိုင်ႉၵၢင်ႉသုင်ၶိုၼ်ႈမႃးႁႅင်း ၾႆးလူင်ဢမ်ႇၵုမ်းလႆႈႁႅင်းၼမ်ႉယဝ်ႉလႄႈ လႆႈၵူၼ်ႇပင်းလူႉၵွႆၵႂႃႇသၢမ်တီႈၼႆယဝ်ႉ။ မိူဝ်ႈဝၼ်းထီႉ 6 လိူၼ်ၸူႇလၢႆႇ ပူၼ်ႉမႃးၼႆႉ လူမ်းလႅင်ႉမေႇသၵ်ႉ ၵိုင်ႉၵၢင်ႉပတ်ႉထွင်ႈၶဝ်ႈၵႂႃႇၼႂ်းဝဵင်းၼၢင်းၼိင်းလႄႈ ၼမ်ႉၼွင်းထူမ်ႈႁိူၼ်းယေးၵူၼ်းမိူင်း 55,000 ပၢႆ လႆႈၶၢႆႉပၢႆႈၵႂႃႇယူႇဝႆႉတီႈဢွင်ႈလွတ်ႈၽေး ႁူပ်ႉတၢင်းယၢပ်ႇၽိုတ်ႇဝႆႉၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ သိုဝ်ႇၶၢဝ်ႇ တႃႇၵူဝ်းပႄႇထၢမ်း ပိုၼ်ၽၢဝ်ႇဝႆႉဝႃႈ ၾႆးလူင်ၵေႃႈ ၵူၼ်ႇပင်းသွင်တီႈ ၾႆးလဵဝ်လၢင်းလႄႈ ယွၼ်ႇပျွင်း ၼႂ်းၸႄႈတွၼ်ႈၵႂၢင်းသီး ၵူၼ်းမိူင်းမွၵ်ႈ 62,000 ၵေႃႉ တူၵ်းယူႇဝႆႉၸွမ်းပိုၼ်ႉတီႈတႅမ်ႇၼၼ်ႉ ၵိုင်ႉၵၢင်ႉလႆႈၶၢႆႉဢွၵ်ႇပိုၼ်ႉတီႈဝႃႈၼႆ။ ယွၼ်ႉပိူဝ်ႈၼမ်ႉလုပ်ႇထွင်ႈထူမ်ႈႁၢဝ်ႈႁႅင်းလႄႈ တူဝ်သတ်းလဵၵ်ႉသတ်းယႂ်ႇၼႂ်းၶွၵ်ႈၶင် ဢိၵ်ႇပႃးတင်းတူဝ်သတ်းၼႂ်းသူၼ်သတ်းၵေႃႈ လႆလွင်ႈၵႂႃႇၸွမ်းၼမ်ႉ။ ငူးမီးၵွင်ႉၼႂ်းသူၼ်သတ်း ဝၢၼ်ႈႁၢင်ၸူဝ်ႈၼၼ်ႉၵေႃႈ လွင်ႈလႆလွတ်ႈဢွၵ်ႇပႃးၵႂႃႇၸွမ်း မွၵ်ႈ 900 တူဝ်ပၢႆလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇႁိမ်းႁွမ်းၼၼ်ႉ မီးၽေးၼမ်ၶိုၼ်ႈမႃးထႅင်ႈၼႆယဝ်ႉ။ ၶမ်ႈဝႃးၼႆႉ ၵႅမ်ၽွင်ႉလူင်ဝဵင်းၼၢင်းၼိင်း ဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ၵူၼ်းတၢႆယွၼ်ႉၼမ်ႉထူမ်ႈ ဢမ်ႇယွမ်းသီႇၵေႃႉယဝ်ႉ။ ယွၼ်ႉငူးမီးၵွင်ႉသၵ်းသေလႄႈ ၵူၼ်းမိူင်းၵေႃႉၼိုင်ႈ လႆႈႁၢမ်သူင်ႇဝႆႉတီႈႁူင်းယႃ။ ယွၼ်ႉၾူၼ်လူင်လူမ်းလူင် လူမ်းလႅင်ႉတႆႇၾုၼ်ႇပႃႇဝီႇ ဢၼ်ၶဝ်ႈမႃးထႅင်ႈၼႆႉသေ ၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈ ၸွမ်းၽၢႆႇတၢင်းဢွၵ်ႇမိူင်းၶႄႇ ႁႂ်ႈၾၢင်ႉယူႇၾၢင်ႉၵိၼ်ဝႆႉ လူင်ပွင်ၸိုင်ႈ ပိုၼ်ၽၢဝ်ႇၽၢင်ႉဝႆႉၼင်ႇၼႆ။ လိူဝ်ၼၼ်ႉ ႁွင်ႈၵၢၼ်ၽၢႆႇၶၢဝ်ႇငၢဝ်းၾူၼ်လူမ်း ၸိူဝ်ႉၸၢတ်ႈဢမေႇရိၵၼ်ႇၵေႃႈ ႁၢႆးငၢၼ်းဢွၵ်ႇဝႆႉဝႃႈ ၾူၼ်လူင်လူမ်းလႅင်ႉတႆႇၾုၼ်ႇၼႆႉ ၽတ်ႉထွင်ႈသႂ်ႇၸွမ်းၵုၼ်ၵွမ်ႇ တီႇယေႇၼၼ်ႇ သၢႆပၢၼ်ႇလႄႈ လူဝ်ႇတႃႇ ၸိူဝ်းၼႆႉ 1 ၸူဝ်ႈမူင်းႁႅင်း 180 လၵ်းၼႆယဝ်ႉ။ မိူင်းၵၢၼ်ပၢႆးမၢၵ်ႈမီးလူင် ၸၼ်ႉသွင်ၼႂ်းလုမ်ႈၾႃႉ မိူၼ်ၼင်ႇမိူင်းၶႄႇၼႆႉ ႁူပ်ႉၺႃးပၼ်ႁႃၾိင်ႈၾႃႉရႃႇသီႇလႅၵ်ႈလၢႆႈယူႇၵူႈပီ။ ယၢမ်းလဵဝ်ၵေႃႈ ႁူပ်ႉၺႃးၽေးၼမ်ႉလႄႈ လူမ်းလႅင်ႉလူင် ဢၼ်ႁၢႆႉၸႃႉတီႈသုတ်းၼႆယဝ်ႉ။ ၽူႈလူင်ႉလႅၼ်ႇၶဝ် ထတ်းသၢင်ၸီႉၸမ်ႈဝႆႉဝႃႈ ယွၼ်ႉၽေးသၽႃႇဝၾိင်ႈၾႃႉရႃႇသီႇလႅၵ်ႈလၢႆႈၼၼ်ႉသေ မိူင်းၶႄႇၼႆႉ လႆႈၵိုတ်းယင်ႉၵၢၼ်ၵႃႉၶၢႆတေႃႉသူင်ႇၶူဝ်းၶွင် ၸွမ်းၼွၵ်ႈမိူင်းၼႆႉ 1 ပီလႂ် လူႉသုမ်းၼပ်ႉႁူဝ်လၢၼ်ႉတေႃႇလႃႇဢမေႇရိၵၼ်ႇ ၵူႈပီၼႆယဝ်ႉ။ ၵွပ်ႈလူမ်းလႅင်ႉထူဝ်းၽတ်ႉၶဝ်ႈမႃးလႄႈ မိူၼ်ၼင်ႇၼႂ်းမိူင်းတႆးၵေႃႈ ၾူၼ်တူၵ်းႁၢဝ်ႈႁႅင်းလၢႆလၢႆတီႈ ဢမ်ႇထၢတ်ႇဢမ်ႇဝႆး လႆႈႁူႉၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈတႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။